မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 26 လိူၼ်ထူၼ်ႈ 3 2026 ၼႆႉၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ သိုၵ်းၶၢင် KIA လႄႈတင်း ပတိပၢတ်ႈသုၵ်ႉၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP ၼႆႉၶႃႈ လႆႈပူတ်းပႅတ်ႈ လၢၼ်ႇၵူတ်ႇထတ်း ဢၼ်မီးၼိူဝ်သဵၼ်ႈတၢင်း ၵၢၼ်ၵႃႉၶၢႆ မိူင်းၶႄႇလႄႈ မိူင်းႁူမ်ႈတုမ် ဝႃႈၼႆၶႃႈ။ ၵဵတ်ႉလၢၼ်ႇၵူတ်ႇထတ်း ၵဵတ်ႉလၢၼ်ႇၵဵပ်းၶွၼ်ႇ တပ်ႉသိုၵ်းလွတ်ႈလႅဝ်း သေႃးၶေႃၶၢင် KIA လႄႈတင်း ပတိပၢတ်ႈသုၵ်ႉၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP ၼႆႉၼေႃႈ ဢၼ်ပၵ်းဝႆႉတီႈ ၸွမ်းသဵၼ်ႈတၢင်းလူင် မိူင်းႁူမ်ႈတုမ် ဢၼ်ယူႇၼႂ်းၵႄႈၵၢင် မူႇၸေႊ လႃႈသဵဝ်ႈ တီႈ 105 လၵ်း လႄႈ ၼႂ်းထုင်ႉၼမ်ႉၽၵ်းၵႃ ဢၼ်ပဵၼ်သဵၼ်ႈတၢင်းၵႃႉၶၢႆ လႅၼ်လိၼ်မိူင်းၶႄႇ မိူင်းမၢၼ်ႈၼၼ်ႉ မိူဝ်ႈပူၼ်ႉမႃးလၢႆဝၼ်းၼႆႉ လႆႈထုၵ်ႇသိုၵ်းၵူဝ်းၵၢင်ႉ မိပ်ႇၸႂ်ႉႁႂ်ႈပူတ်းပႅတ်ႈယဝ်ႉ ဝႃႈၼႆၶႃႈ။ သိုၵ်းၶၢင် KIA ၼႆႉ ယွၼ်ႉပိူဝ်ႈတပ်ႉသိုၵ်းဢူၺ်းလီ တီႇမူဝ်ႇၶရႅတ်ႉတိၵ်ႉ MNDAA ၶဝ် မိပ်ႇဢီးလႄႈ လႆႈပူတ်းပႅတ်ႈ ၵဵတ်ႉလၢၼ်ႇၵူတ်ႇထတ်း ၵုၼ်ႇၵႃႉ လႄႈတင်း ၵဵတ်ႉလၢၼ်ႇၵဵပ်းၶွၼ်ႇ သွင်တီႈ ဢၼ်မီးတီႈထုင်ႉၼမ်ႉၽၵ်းၵႃ ၸႄႈဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇ ဢၼ်ၶဝ်ၵုမ်းၵမ်ဝႆႉၼၼ်ႉသေလႄႈ ဢမ်ႇမီးၵၢၼ်ၵူတ်ႇထတ်း ဢမ်ႇၵဵပ်းၶွၼ်ႇ တီႈၵႃးတၢင်ႇၵုၼ်ႇယဝ်ႉ။ ၵူၼ်းမိူင်း ၵူၼ်းၵႃႉၵႃး ၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇ တူၺ်းလဝတီႇၶဝ်ဝႆႉၼင်ႇၼႆ။ ၵူၼ်းၵႃႉၵေႃႉၼိုင်ႈ လၢတ်ႈၼႄဝႃႈ KIA လႆႈပူတ်းပႅတ်ႈ ႁူဝ်ႉႁႄႉႁၢမ်ႈ ဢၼ်ႁႄႉႁၢမ်ႈဝႆႉ တႃႇၵူတ်ႇထတ်းၼၼ်ႉ တင်းမူတ်းယဝ်ႉၶႃႈ။ ဢမ်ႇမီးလူတ်ႉၵႃး ဢၼ်လႆႈၵိုတ်းသေလႄႈ ၵူတ်ႇထတ်းထႅင်ႈယဝ်ႉ။ ၼႆႉတႄႉၵေႃႈ တေလႆႈဝႃႈ မၼ်းပဵၼ်လွင်ႈလၢၵ်ႇလၢႆးတႄႉတႄႉၶႃႈ။ ၶႃႈထၢင်ႇတႄႉၵေႃႈ ၶဝ်လႅပ်ႈတေထုၵ်ႇၺႃးလွင်ႈမိပ်ႇဢီးၽွင်ႈယူႇ ဝႃႈၼႆၶႃႈ။ သိုပ်ႇလၢတ်ႈထႅင်ႈဝႃႈ ပိၵ်ႉသမ်ႉဝႃႈ သိုၵ်းၶၢင် KIA ၶဝ်ပူတ်းပႅတ်ႈ ႁူဝ်ႉႁႄႉၵူတ်ႇထတ်းလႄႈ ၵဵတ်ႉလၢၼ်ႇၶဝ် ဢၼ်ပၵ်းဝႆႉၼိူဝ်သဵၼ်ႈတၢင်းၵၢၼ်ၵႃႉၶၢႆၼၼ်ႉယဝ်ႉသေတႃႉ တပ်ႉသိုၵ်းၶၢင် KIA တင်း တိုၵ်ႉသိုပ်ႇပၵ်းသဝ်းဝႆႉ တီႈတပ်ႉပၢင်သဝ်းၶဝ်ၸိူဝ်းဢၼ်မီးၽွမ်ႉၵဵတ်ႉလၢၼ်ႇၸိူဝ်းၼၼ်ႉယူႇ ဝႃႈၼႆၶႃႈ။ တပ်ႉသိုၵ်းၵူဝ်းၵၢင်ႉ MNDAA ဢၼ်ဢဝ်ဢဵၼ်ႁႅင်းသိုၵ်းသေလႄႈ ၶိုၼ်းလေႃႇတိုၵ်းၽဵဝ်ႈ တပ်ႉဢူၺ်းလီမၼ်း တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၶဝ်ၼၼ်ႉ ဢွၵ်ႇပႅတ်ႈတီႈၼိူဝ်သဵၼ်ႈတၢင်းၵၢၼ်ၵႃႉၶၢႆ ၶႄႇမၢၼ်ႈ ၼႂ်းၸႄႈဝဵင်းၵူတ်ႉၶၢႆ လႄႈ တီႈ 105 လၵ်း တင်းမူတ်းၼၼ်ႉသေဢမ်ႇၵႃး မိူဝ်ႈၼႂ်းဝၼ်းထီႉ 16 လိူၼ်ထူၼ်ႈ 3 ၼၼ်ႉၵေႃႈ ဢဝ်ႁႅင်းသိုၵ်းၶီႇၵႃးသေလႄႈ လႄႇႁႃလိုပ်ႈၽဵဝ်ႈ တဵၵ်းမိပ်ႇႁႂ်ႈသိုၵ်းၶၢင် KIA ပူတ်းထွၼ်ပႅတ်ႈ ၵဵတ်ႉလၢၼ်ႇၵူတ်ႇထတ်း လႄႈ ၵဵတ်ႉလၢၼ်ႇၵဵပ်းၶွၼ်ႇ လၢႆတီႈၼႆၶႃႈ။ မိူၼ်ၼၼ်ၵူၺ်းၼင်ႇၵဝ်ႇ ၵဵတ်ႉလၢၼ်ႇၵဵပ်းၶွၼ်ႇ ပတိပၢတ်ႈသုၵ်ႉၸိုင်ႈတႆး SSPP SSA ၼႆႉၼေႃႈ ဢၼ်ပၵ်းဝႆႉတီႈ 105 လၵ်း မူႇၸေႊ ဢၼ်မီးတီႈတၢင်းၶဝ်ႈဝၢၼ်ႈၼမ်ႉဢုမ်ၼၼ်ႉၵေႃႈ လႆႈပူတ်းပႅတ်ႈသေဢမ်ႇၵႃး ၵဵတ်ႉလၢၼ်ႇ KIA ဢၼ်မီးတီႈတၢင်းဢၼ်တေဢွၵ်ႇဝၢၼ်ႈၼမ်ႉဢုမ်ၵႂႃႇၼၼ်ႉၵေႃႈ လႆႈပူတ်းပႅတ်ႈမိူၼ်ၵၼ်ၼႆၶႃႈ။ ၵူၼ်းႁေႃႈၵႃးၵေႃႉၼိုင်ႈ လၢတ်ႈထႅင်ႈဝႃႈ ပေႃးဝႃႈလုၵ်ႉတီႈၵူတ်ႉၶၢႆၵႂႃႇ တေႃႇပေႃးထိုင် 105 လၵ်းၼၼ်ႉ ဢမ်ႇမီးၵဵတ်ႉလၢၼ်ႇသင်သေတီႈယဝ်ႉၼႆၶႃႈ။ တီႈတပ်ႉပၢင်သဝ်းသိုၵ်းၶၢင် KIA ဢၼ်မီးတီႈၼႂ်းထုင်ႉၼမ်ႉၽၵ်းၵႃၼၼ်ႉတႄႉၵေႃႈ မီးယူႇၵူၺ်းၵႃႈ ၸွမ်းၵဵတ်ႉလၢၼ်ႇဢၼ်ၶဝ်ၵႆႉပႂ်ႉၵဵပ်းၶွၼ်ႇလႄႈ ၵူတ်ႇထတ်းၼၼ်ႉတႄႉၵေႃႈ ဢမ်ႇႁၼ်မီးယဝ်ႉ ဝႃႈၼႆၶႃႈ။ ၶဝ်လႆႈပူတ်းပႅတ်ႈတင်းမူတ်းယဝ်ႉၶႃႈ။ တီႈတၢင်းၶဝ်ႈဢွၵ်ႇ ဝဵင်းသႅၼ်ဝီ လႄႈ ၵူတ်ႉၶၢႆ ၸိူဝ်းၼၼ်ႉတႄႉၵေႃႈ ႁၼ်မီးသိုၵ်းၵူဝ်းၵၢင်ႉ MNDAA ၶဝ် ပၵ်းသဝ်းယူႇဝႆႉ ၵူၺ်းၵႃႈ ၶဝ်ဢမ်ႇလၢတ်ႈသင် ပၼ်လတ်းၽၢၼ်ႇၵႂႃႇမႃးလႆႈ လေႃးလေႃးလႅဝ်းလႅဝ်းၵူၺ်း ဝႃႈၼႆၶႃႈ။ ၼႂ်းပိုၼ်ႉတီႈၼႃႈလိၼ်ၼမ်ႉၽၵ်းၵႃ ဢၼ်လမ်ႇလွင်ႈတႃႇၵၢၼ်ၵႃႉၶၢႆလႅၼ်လိၼ်ၼၼ်ႉ ၽၢႆႇသိုၵ်းၶၢင် KIA တိုၵ်းသိမ်းဢဝ်တီႈၼႂ်းၵမ်မိုဝ်း ၵေႃႇမသျိၼ်ႇသိုၵ်းမၢၼ်ႈ မိူဝ်ႈၽွင်းပၢင်တိုၵ်း 1027 ၼႂ်းႁူဝ်ပီ 2024 ၼၼ်ႉသေလႄႈ ၵႃးတၢင်ႇၵုၼ်ႇ ဢၼ်ၵႃႉၶၢႆတေႃႇမိူင်းၶႄႇ မိူင်းႁူမ်ႈတုမ်မၢၼ်ႈၼၼ်ႉ လႆႈသၢင်ႈၶွၼ်ႇတီႈၵဵတ်ႉလၢၼ်ႇ KIA ၶဝ် တီႈၼမ်ႉၽၵ်းၵႃၼၼ်ႉသေလႄႈ ၶဝ်ဢွၵ်ႇၵႂႃႇမႃး မီးၶၢဝ်းတၢင်း 2 ပီပၢႆယဝ်ႉလႄႈ ၵဵတ်ႉလၢၼ်ႇၵေႃႈ ဢမ်ႇတွၼ်ႉၺႃးပူတ်းပႅတ်ႈလႄႈ ပိၵ်ႉဢိုတ်းသေပွၵ်ႈၼႆၶႃႈ။ ဝၢႆးသေ သိုၵ်းၵူဝ်းၵၢင်ႉ MNDAA ၶဝ် သိမ်းလႆႈမိူင်းဝဵင်းၵူတ်ႉၶၢႆယဝ်ႉၼႆၶႃႈၼေႃႈ။ မိူဝ်ႈၼႂ်းဝၼ်းထီႉ 16 လိူၼ်ထူၼ်ႈ 3 ၼၼ်ႉယဝ်ႉ တပ်ႉသိုၵ်းၵူဝ်းၵၢင်ႉ MNDAA လႄႈတင်း ၵေႃႇမသျိၼ်ႇသိုၵ်းမၢၼ်ႈ ဢိၵ်ႇပႃးတင်း ၽူႈတၢင်တူဝ်မိူင်းၶႄႇၵေႃႉၼိုင်ႈ လႆႈႁူပ်ႉထူပ်းဢုပ်ႇဢူဝ်းၵၼ် တီႈႁူင်းလိုဝ်ႈသဝ်းၸၢင်ႉသွင်တူဝ် ဝဵင်းလႃႈသဵဝ်ႈသေလႄႈ ၼႂ်းပၢင်ဢုပ်ႇဢူဝ်းၼၼ်ႉ လႆႈၸႂ်ၵၼ်ဝႃႈ တေပိုတ်ႇၶိုၼ်းသဵၼ်ႈတၢင်းလူင် မိူင်းႁူမ်ႈတုမ် လႃႈသဵဝ်ႈ မူႇၸေႊ ၼႆယူႇၼႆၶႃႈ။ သဵၼ်ႈတၢင်းၵၢၼ်ၵႃႉၶၢႆ တီႈလႅၼ်လိၼ်တႆးၶႄႇ မူႇၸေႊ ဝဵင်းလိူဝ်ႇ မၼ်းတလေးၼႆႉ ပဵၼ်သဵၼ်ႈတၢင်းလူင် ဢၼ်လွင်ႈယႂ်ႇ ပုၼ်ႈတႃႇၵၢၼ်ၵႃႉၶၢႆၶႄႇ ၸဵမ်မိူင်းယူႇၼၢၼ်ႇ ၸိုင်ႈမိူင်းၶႄႇၼၼ်ႉသေလႄႈ ယွၼ်ႉပိူဝ်ႈၶႄႇပၼ်ႁႅင်းလႄႈ ၽၢႆႇၸုမ်းသိုၵ်းၵူဝ်းၵၢင်ႉ MNDAA ၶဝ် ၸင်ႇဢဝ်ပုၼ်ႈၽွၼ်းသေ ၶတ်းၸႂ်တႃႇတေၵုမ်းၵမ် သဵၼ်ႈတၢင်းလူင် မိူင်းႁူမ်ႈတုမ် လႃႈသဵဝ်ႈ မူႇၸေႊ ၼၼ်ႉတင်းမူတ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ တၢင်းၽၢႆႇသိုၵ်းၵူဝ်းၵၢင်ႉၼႆၶႃႈ ၵေႃႉၵုမ်းၵဵမ်းပၢင်တိုၵ်း ၼႂ်းမိူင်းတႆးပွတ်းႁွင်ႇ ၽွင်းယၢမ်းတေႃႈလဵဝ် တေလႆႈဝႃႈပဵၼ်လုၵ်ႈပီႈယႂ်ႇပိူၼ်ႈၵေႃႈလႆႈၼႆၶႃႈ။ ၼႂ်းပၢင်တိုၵ်းသိုၵ်းၵူဝ်းၵၢင်ႉ ဢၼ်ႁေႃႈလိုပ်ႈလမ်း TNLA ၶဝ် ဢွၵ်ႇလႆႈၼႂ်းၸႄႈဝဵင်းၵူတ်ႉၶၢႆၼႆႉ ၸႂ်ႉၶၢဝ်းယၢမ်း 2-3 ဝၼ်းၵူၺ်းၼႆၶႃႈၼေႃႈ။ တေလႆႈဝႃႈ တၢင်းၽၢႆႇသိုၵ်းၵူဝ်းၵၢင်ႉၼႆၶႃႈၼေႃႈ ႁဵတ်းပၢင်တိုၵ်းသင်ႇသွၼ်သိုၵ်းလွႆ ယဝ်ႉၵေႃႈ ႁႂ်ႈၸုမ်းသိုၵ်းၸၢဝ်းၶိူဝ်း ၼႂ်းမိူင်းတႆးပွတ်းႁွင်ႇ တူၺ်းႁၼ်ဝႃႈ သိုၵ်းၵူဝ်းၵၢင်ႉ ၵႅၼ်ႇၶႅင် ႁႅင်းယႂ်ႇမႃးၵေႃႈလႆႈၼႆၶႃႈၼေႃႈ။ တေလႆႈဝႃႈ မိူၼ်ၼင်ႇသိုၵ်းၶၢင် KIA လႄႈတင်း ပတိပၢတ်ႈသုၵ်ႉၸိုင်ႈတႆးၵေႃႈ ၵႃႈလႆႈဝႃႈငၢႆႈ ထွမ်ႇၵႂၢမ်းသိုၵ်းၵူဝ်းၵၢင်ႉသေလႄႈ ၵဵတ်ႉလၢၼ်ႇ လႆႈထွၼ်ဢွၵ်ႇလၢႆလၢႆတီႈ ၼႆၵေႃႈဝႃႈလႆႈၼႆၶႃႈဢေႃႈ။ တေလႆႈဝႃႈ ဢမ်ႇႁတ်းတိုဝ်ႉၵႂၢမ်းသိုၵ်းၵူဝ်းၵၢင်ႉၵေႃႈဝႃႈလႆႈၼႆၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈသိုၵ်းမၢၼ်ႈ ၶဝ်ႈႁုပ်ႈသိမ်းလႆႈ ႁူင်းႁဵတ်းယႃႈမဝ်းၵမ် တီႈၼႂ်းၸႄႈဝဵင်းတႃႈၶီႈလဵၵ်း သိမ်းလႆႈယႃႈၶိူင်ႈၶူဝ်း ဢၼ်ၵဵဝ်ႇၶွင်ႈလႄႈတင်းယႃႈမဝ်းၵမ် တင်းၼမ်ဝႃႈၼႆၶႃႈ။ သိုၵ်းမၢၼ်ႈၶဝ်ႈၽဵဝ်ႈတီႉၺွပ်း ႁူင်းႁဵတ်းဢွၵ်ႇယႃႈမဝ်းၵမ် ဢၼ်ဢမ်ႇမီးၸဝ်ႈၶွင် လႄႈ ၶိူင်ႈၶူဝ်းဢၼ်ၵဵဝ်ႇၶွင်ႈ ၼႂ်းၵၢၼ်ႁဵတ်းဢွၵ်ႇယႃႈမဝ်းၵမ် တင်းၼမ် တီႈလႅၼ်လိၼ် တီႈၼႂ်းၸႄႈဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ဝႃႈၼႆၶႃႈ။ ၼႂ်းဝၼ်းထီႉ 24 လိူၼ်ထူၼ်ႈ 3 2026 ယၢမ်းဝၢႆးဝၼ်း 3 မူင်းၼၼ်ႉ သိုၵ်းမၢၼ်ႈ သွၵ်ႈတဝ် ထူပ်းႁၼ်မႅၼ်ႈ ႁူင်းၵၢၼ်ယႃႈမဝ်းၵမ် ဢၼ်မီးၼႂ်းပိုၼ်ႉတီႈ တီႈႁိမ်းဝၢၼ်ႈၵေႃႉယႃး ဢိူင်ႇမိူင်းႁႆး ၸႄႈဝဵင်းတႃႈၶီႈလဵၵ်းၼၼ်ႉသေလႄႈ သိမ်းၶိူင်ႈၶူဝ်းဢၼ်ၵဵဝ်ႇၶွင်ႈ ၼႂ်းၵၢၼ်ႁဵတ်းဢွၵ်ႇယႃႈမဝ်းၵမ် ဢၼ်မီးၵႃႈၶၼ်ၵိုင်ႇငိုၼ်းမၢၼ်ႈ မွၵ်ႈ 20 ပီႇလီႇယၼ်ႇပၢႆ ၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇဝႆႉၼင်ႇၼႆ။ ၽွင်းတပ်ႉသိုၵ်းမၢၼ်ႈ ၼႂ်းပိုၼ်ႉတီႈ ၶဝ်ႈသွၵ်ႈၵူတ်ႇထတ်းတီႉၺွပ်းလႆႈၼၼ်ႉ လႆႈႁၼ်သုမ်ႉလူင်သွင်လင် ဢၼ်ဢဝ်ၽႃႈၵေႃႇယၢင်မုင်ဝႆႉ တႃႇႁဵတ်းဢွၵ်ႇ ႁေႃႇယႃႈမဝ်းၵမ်လႄႈ ႁူမ်ႈပႃးတင်းတီႈယူႇတၼ်းသဝ်းလႄႈတင်း ႁူင်းမိုဝ်ႉၵိၼ်ယႅမ်ႉ ႁူမ်ႈတင်းမူတ်း 11 လင်ၼႆၶႃႈၼေႃႈ ဢၼ်ၸႂ်ႉတိုဝ်းၼႂ်းၵၢၼ်ႁဵတ်းယႃႈမဝ်းၵမ်ၼႆႉသေတႃႉ ၵူၺ်းၵႃႈ ဢမ်ႇတၼ်းတီႉလႆႈၸုမ်းၵူၼ်းၽူႈၵဵဝ်ႇၶွင်ႈမၼ်းသေၵေႃႉ ဝႃႈၼႆၶႃႈ။ ၼႂ်းတႅၼ်းသုမ်ႉၽႃႈၵေႃႇယၢင်ၼၼ်ႉ သိမ်းလႆႈၶိူင်ႈၵွင်ႈၵၢင်ႇ ၶိူင်ႈယႃႈမဝ်းၵမ်လႄႈ ၶိူင်ႈၵွင်ႈၵၢင်ႇ တင်းယႃႈမႃႉ မိၵ်ႈမၢႆဝၢႆႇ 1.9 လၢၼ်ႉမဵတ်ႉၼႆၶႃႈၼေႃႈ၊ ထူင်မဵတ်ႉယႃႈမႃႉ ၽွင်ယႃႈမႃႉ လၢႆလၢႆထူင်၊ ယႃႈဢၢႆႉ 49 ၵီႇလူဝ်ႇၵရႅမ်ႇလႄႈ ၶိူင်ႈႁဵတ်းယႃႈမဝ်းၵမ် မိူၼ်ၼင်ႇ ၶိူင်ႈၸၢၵ်ႈ တၵ်ႉမဵတ်ႉယႃႈမႃႉ သီႇဢၼ်ၼႆၶႃႈ၊ ၶိူင်ႈၶူၼ်းၼိုင်ႈၶိူင်ႈ၊ တဝ်ႈၵႅတ်ႉ 32 လုၵ်ႈလႄႈတင်း ၸၢၵ်ႈၾႆးလူင်ၼိုင်ႈလုၵ်ႈ၊ သၢၼ်ၶေႇမီႇ တင်းၼမ် မိူၼ်ၼင်ႇ ၵႃႇၾီႇဢိၼ်း 110 ထူင်ၼႆၶႃႈ လႄႈတင်း ၼမ်ႉယႃႈၶေႇမီႇ လႄႈတင်း ၽွင်ယႃႈၶေႇမီႇ တင်းၼမ်တင်းလၢႆ၊ ၶိူင်ႈၵပ်းသၢၼ် သတႃႇလိင်ႉ ၸဵၼ်ႇ 3 ၼိုင်ႈဢၼ်လႄႈ ၶိူင်ႈႁပ်ႉလႅင်းဢိၼ်ႇထိူဝ်ႇၼႅတ်ႉ ၼိုင်ႈဢၼ် ၸိူဝ်းၼႆႉ ၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇပၢႆးဝႆႉၸိူင်ႉၼႆ။ ယၢမ်းလဵဝ် ယႃႈမဝ်းၵမ် ဢိၵ်ႇပႃးတင်း ၶိူင်ႈၶူဝ်းဢၼ်ၵဵဝ်ႇၶွင်ႈ ဢၼ်သိမ်းလႆႈၸိူဝ်းၼၼ်ႉ တိုၵ်ႉသိုပ်ႇတေႃႉသူင်ႇပၼ်တီႈတၢင်းႁွင်ႈၵၢၼ်ၽၢႆႇၵဵဝ်ႇၶွင်ႈၶဝ်သေလႄႈ တိုၵ်ႉတေသိုပ်ႇၵူတ်ႇထတ်း တႆႇငိူၼ်ႈႁွႆး တီႉၺွပ်းၽူႈၵဵဝ်ႇၶွင်ႈမၼ်းယူႇ ဝႃႈၼႆၶႃႈ။ ၼွၵ်ႈလိူဝ်သေၼၼ်ႉၵေႃႈ လႆႈႁူႉဝႃႈ ၸွမ်းၸိူဝ်းႁိမ်းႁွမ်းၼၼ်ႉ ၸၢင်ႈတေမီးဢွင်ႈတီႈ ဢၼ်လီထၢင်ႇထိူမ်ဝႃႈ ဢွင်ႈတီႈဢၼ်ႁဵတ်းဢွၵ်ႇယႃႈမဝ်းၵမ်ထႅင်ႈလႄႈ တေသိုပ်ႇသွၵ်ႈတဝ် ၵူတ်ႇထတ်း ၽဵဝ်ႈလၢင်ႉပိုၼ်ႉတီႈၵႂႃႇထႅင်ႈယူႇ ၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇပၢႆးဝႆႉၸိူင်ႉၼႆ။ မိူဝ်ႈၼႂ်းဝၼ်းထီႉ 22 လိူၼ်ထူၼ်ႈ 3 ၼၼ်ႉၵေႃႈ တီႉၺွပ်းလႆႈယႃႈဢၢႆႉ 260 ၵီႇလူဝ်ႇၵရႅမ်ႇ တီႈၼႂ်းပွၵ်ႉပုင်းထုၼ် ဝဵင်းတႃႈၶီႈလဵၵ်း ဢၼ်တိုၵ်ႉႁၢင်ႈႁႅၼ်း ဢၢင်ႈတေတေႃႉသူင်ႇ လုၵ်ႉဢွင်ႈတီႈၵေႃႇသၢင်ႈ ၽႃႁႄႉလိၼ် ႁိမ်းၽင်ႇၼမ်ႉမႄႈသၢႆ ၵႂႃႇတၢင်းဝဵင်းမႄႈသၢႆ ၽင်ႇမိူင်းထႆးၼၼ်ႉၼႆၶႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ လႆႈဝႃႈ တၢင်းၽၢႆႇသိုၵ်းမၢၼ်ႈ တီႉၺွပ်းယႃႈမဝ်းၵမ် လႆႈၼမ်တႄႉတႄႉၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ပူႇၵၢင်ႉပူႇၵႄႇ ဝဵင်းတူၼ်ႈတီးဝႃႈ ၵူၼ်းပၢႆႈၽေးသိုၵ်း ပေႃးဝႃႈဢမ်ႇတၢင်ႇသဵၼ်ႈသၢႆမၢႆၶႅၵ်ႇ ပေႃးၼႆၸိုင် ပလိၵ်ႈတေတီႉၺွပ်းၼႆၶႃႈ။ ၵူၼ်းပၢႆႈၽေးသိုၵ်း ၸိူဝ်းပၢႆႈမႃးသွၼ်ႈယူႇသဝ်းဝႆႉ ၼႂ်းပွၵ်ႉၼႂ်းယွမ်ႇလႄႈ ဝၢၼ်ႈဢိူင်ႇ ၸွမ်းၶႅပ်ႇဝဵင်းတူၼ်ႈတီး ၺႃးပူႇၵၢင်ႉပူႇၵႄႇၶဝ် သင်ႇႁႂ်ႈတၢင်ႇသဵၼ်ႈသၢႆမၢႆၶႅၵ်ႇ ၼိုင်ႈဝူင်ႈၼိုင်ႈပွၵ်ႈ ၽႂ်ဢမ်ႇတၢင်ႇ တေၸႅင်ႈၸူးပလိၵ်ႈ ႁႂ်ႈမႃးတီႉၺွပ်း ဝႃႈၼႆၶႃႈ။ ဢိင်ၼိူဝ်ပၢင်တိုၵ်း ၽႅၼ်ၵၢၼ်ယၢၼ်သိုၵ်း 14 တူဝ် ၼႂ်းမိူင်းယၢင်းလႅင်သေလႄႈ ၵူၼ်းမိူင်းၼႂ်းၸႄႈဝဵင်းလွႆၶေႃ ၽၢႆၶုၼ် ပၢႆႈမႃးယူႇသဝ်းတီႈဝဵင်းတူၼ်ႈတီး ၸမ် 2 ပီယဝ်ႉၼႆၶႃႈ။ ၵၢင်ႉၵႄႇတီႈဝဵင်းတူၼ်ႈတီးဝႃႈ ၵူၼ်းပၢႆႈၽေးသိုၵ်းၼႆႉ ပေႃးဝႃႈဢမ်ႇတၢင်ႇသဵၼ်ႈသၢႆမၢႆ ပလိၵ်ႈတေတီႉၺွပ်းၼႆၶႃႈ။ ၼၢင်းယိင်းၵူၼ်းမိူင်းဝဵင်းလွႆၶေႃ ပၢႆႈၽေးသိုၵ်း ယူႇဝႆႉတီႈဝဵင်းတူၼ်ႈတီး လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇၽူႈတွႆႇႁွၵ်ႈဝႃႈ ႁဝ်းၶႃႈ လႆႈပၢႆႈမႃးယူႇႁိုင်ၼႃႇယဝ်ႉၶႃႈ။ ထိုင်ဝၼ်းမိူဝ်ႈၼႆႉ လႆႈၵႂႃႇတၢင်ႇသဵၼ်ႈသၢႆမၢႆၶႅၵ်ႇ ၼိုင်ႈဝူင်ႈၼိုင်ႈပွၵ်ႈယူႇၶႃႈ။ ပေႃးဝႃႈဢမ်ႇၵႂႃႇတၢင်ႇၵေႃႈ ဢမ်ႇလႆႈၶႃႈ။ ၵၢင်ႉၵႄႇလွၵ်ႇငိုတ်ႈဝႃႈ တေၸႂ်ႉပလိၵ်ႈမၢၼ်ႈမႃးတီႉၺွပ်းၼႆၶႃႈ။ ယူႇတီႈၵူၼ်းပၢႆႈၽေးသိုၵ်း ၸိူဝ်းၶၢတ်ႈႁွင်ႈၶၢတ်ႈႁိူၼ်းယူႇၼၼ်ႉ လႆႈတၢင်ႇသဵၼ်ႈသၢႆမၢႆၶႅၵ်ႇ ၼိုင်ႈဝူင်ႈၼိုင်ႈပွၵ်ႈ ၼိုင်ႈၵေႃႉၼႆႉ 3000 ပျႃး ၵူႈဝူင်ႈၶႃႈ။ လိူဝ်သေၼၼ်ႉၵေႃႈ ၵၢင်ႉၵႄႇၵဵပ်းငိုၼ်း တႃႇၵမ်ႉထႅမ်ၵူၼ်းၵႂႃႇႁၢပ်ႇထၢမ်းၵၢၼ်သိုၵ်း။ ၵူၼ်းပၢႆႈၽေးသိုၵ်း ၼႂ်းဝဵင်းတူၼ်ႈတီး လႆႈသႂ်ႇငိုၼ်းပၼ် 1 လိူၼ် ၼိုင်ႈပွၵ်ႈၼႆႉ 30,000 ပျႃး ထိုင် 100,000 ပျႃး ဝႃႈၼႆၶႃႈ။ မၼ်းၼၢင်းသိုပ်ႇလၢတ်ႈထႅင်ႈဝႃႈ ႁဝ်းၶႃႈၼႆႉ ႁိူၼ်းတေမီးတီႈလွႆၶေႃဝႆႉလႄႈ တီႈလွႆၶေႃၵေႃႈ လႆႈပၼ်ၵႃႈႁၢပ်ႇၵၢၼ်သိုၵ်း 30,000 ပျႃးၶႃႈ။ တီႈၼႆႈ တူၼ်ႈတီးၼႆႉၵေႃႈ လႆႈပၼ်ထႅင်ႈ 30,000 ပျႃးၶႃႈ။ မႃးၵဵပ်းထိုင် ႁွတ်ႈထိုင်ႁွင်ႈၵူႈလိူၼ်ၶႃႈ။ ၵူၼ်းႁႃၵိၼ်ဝၼ်းလႂ်ဝၼ်းၼၼ်ႉ မိူၼ်ႁဝ်းၶႃႈတႄႉၵေႃႈ ယၢပ်ႇဝႆႉၼႆၶႃႈ။ ယၢမ်းလဵဝ် ပလိၵ်ႈမၢၼ်ႈ သိုၵ်းမၢၼ်ႈ ႁူမ်ႈၵၢင်ႉၵႄႇ ၵူတ်ႇထတ်းသဵၼ်ႈသၢႆမၢႆၶႅၵ်ႇ ၼႂ်းပွၵ်ႉၼႂ်းယွမ်ႇႁၢဝ်ႈႁႅင်း တႄႇႁူဝ်လိူၼ်ၾႅပ်ႇဝႃႇရီႇမႃးၼႆႉ သိုၵ်းမၢၼ်ႈၵူတ်ႇထတ်းၵူၼ်းၼုမ်ႇ ၽွင်းၵၢင်ၶမ်ႈၵၢင်ၶိုၼ်းသေလႄႈ တီႉၺွပ်းသူင်ႇၵႂႃႇၽိုၵ်းၵၢၼ်သိုၵ်းလႄႈ ႁဵတ်းႁႂ်ႈၵူၼ်းပၢႆႈၽေးသိုၵ်း ပိုတ်ႇႁၢၼ်ႉၶၢႆတၢင်းၵိၼ် ၸွမ်းၵၢတ်ႇၵၢင်ၶမ်ႈ ၸိူဝ်းၼၼ်ႉၵေႃႈ လႆႈဢိုတ်းႁၢၼ်ႉပွၵ်ႈမိူဝ်းႁိူၼ်းၸဝ်ႈ ယွၼ်ႉဢမ်ႇမီးလွင်ႈႁူမ်ႇလူမ်ႈ ၵူၼ်းပၢႆႈၽေးသိုၵ်းလၢတ်ႈၼႄၼင်ႇၼႆ။ လိူဝ်ၼၼ်ႉၵေႃႈ တႄႇႁူဝ်လိူၼ်ထူၼ်ႈ 3 မႃးၼႆႉ ယွၼ်ႉပိူဝ်ႈၼမ်ႉမၼ်းၸိူဝ်ႉၾႆး ႁႃသိုဝ်ႉယၢပ်ႇ ၵႃႈၶၼ်ပုင်ႈသုင်ၶိုၼ်ႈႁႅင်းလႄႈ မိူၼ်ၼင်ႇၶၼ်ၵုၼ်ႇၼႂ်းဝဵင်းတူၼ်ႈတီးၵေႃႈ ပုင်ႈၶိုၼ်ႈၸွမ်းလႄႈ ႁဵတ်းႁႂ်ႈၵူၼ်းပၢႆႈၽေးသိုၵ်း ယၢပ်ႇၽိုတ်ႇ တႃႇႁႃၵိၼ်လဵင်ႉတွင်ႉၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ။ ၵၢင်ႉၵႄႇဝဵင်းတူၼ်ႈတီး လွၵ်ႇငိုတ်ႈၵူၼ်းမိူင်းပၢႆႈၽေးသိုၵ်းၼႆၶႃႈၼေႃႈ။ ပေႃးဝႃႈဢမ်ႇတၢင်ႇသဵၼ်ႈသၢႆမၢႆ တေၸႅင်ႈပလိၵ်ႈမႃးတီႉၺွပ်းၼႆၶႃႈ။ ပေႃးဝႃႈသႂ်ႇသဵၼ်ႈသၢႆမၢႆ သမ်ႉတေလႆႈသဵင်ႈၵႃႈမၼ်းၼႆၶႃႈၼေႃႈ။ ၵိၼ်ယဝ်ႉၵိၼ်ထႅင်ႈၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေၶႃႈ ၸၢႆးၵေႃႈလႄႈ မႂ်ႇသုင်ၶႃႈ။